မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ၼႆႉၵေႃႈ မီးလွင်ႈၶုတ်းႁႄႈႁႃယၢပ်ႇ တီႈမိူင်းသၢတ်ႇ ၸၢင်ႈတုမ်ႉတိူဝ်ႉ ယွၼ်ႉပၢႆးယူႇလီၼႆၶႃႈ ၵူၼ်းမိူင်းလၢၼ်ႉပၢႆ ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းဢိူင်ႇမိူင်းယွၼ်းၼႆၶႃႈ ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၼၼ်ႉၼႆၶႃႈ ထူပ်းႁၼ်မီးလွင်ႈၶုတ်းႁႄႈႁႃယၢပ်ႇ rare earth ၼႆၶႃႈဢေႃႈ။ ဢၼ်ဝႃႈၼၼ်ႉလႄႈ ဢႃႇလီမႆႈၸႂ် ၵူဝ်လႆႈတုမ်ႉယွၼ်ႈပၢႆးယူႇလီ ၵူၼ်းမိူင်းမွၵ်ႈလၢၼ်ႉပၢႆၼႆ ဝႃႈၼင်ႇၼႆၼႆၶႃႈ။ မုၵ်ႉၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆးၼႆၶႃႈ SHRF ဢွၵ်ႇၶေႃႈပုၼ်ၽၢဝ်ႇၼႆၶႃႈဢေႃႈ ၼႂ်းဝၼ်းထီႉ 15 1 လိူၼ် 2025 ပူၼ်ႉမႃးၼၼ်ႉဝႃႈ ၶႅပ်းႁၢင်ႈဢၼ်ယူႇတီႈလၢဝ်ပွမ် ထၢႆႇလူင်းမႃးၼၼ်ႉၼႆၶႃႈ မွၵ်ႇၼႄဝႆႉဝႃႈ ၼႂ်းဢိူင်ႇမိူင်းယွၼ်းၼႆၶႃႈ ၸႄႈဝဵင်းမိူင်းသၢတ်ႇၼၼ်ႉ မီးဝႆႉဢွင်ႈတီႈၶုတ်းႁႄႈႁႃယၢပ်ႇသွင်တီႈၼႆၶႃႈဢေႃႈ။ မိူဝ်ႈၶုတ်းႁိၼ်ႁႄႈၼၼ်ႉၼႆၶႃႈ ၶဝ်လႆႈၸႂ်ႉတိုဝ်း သၢၼ်ထၢတ်ႈၶေႇမီႇ chemical သေ ထွင်ဢဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးလႆႈႁႄႈၼႆၶႃႈ ယႃႇ ပေႃးလႆႈႁႄႈယဝ်ႉၸိုင်ၼႆၶႃႈ ၶႆႈထၢတ်ႈ ၶီႈထၢတ်ႈၼႆၶႃႈ ဢၼ်ၼႆႉၵေႃႈ ပဵၼ်ၶီႈထၢတ်ႈဢၼ်ၶဝ် ထိုမ်ႈပႅတ်ႈၸိူဝ်းၼၼ်ႉၼႆၶႃႈ တေၸိုမ်းၶဝ်ႈၵႂႃႇတီႈၼႂ်းၼမ်ႉၼႂ်းလိၼ် ၸွမ်းႁိမ်းႁွမ်း တေၸၢင်ႈႁဵတ်းႁႂ်ႈၼမ်ႉလႄႈတင်းလိၼ် ပဵၼ်ၵွင်ႉသၢၼ်ဝူၺ်ႇႁၢင်ႈ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ သၽႃႇဝၾိင်ႈတိုၼ်းလူႉလႅဝ်ၼႆၶႃႈ ၸၢင်ႈပဵၼ်မႃး လိၼ်ၵူၼ်ႇလိၼ်ပင်း ပႃလႄႈတင်းတူဝ်သတ်းၼႂ်းထိူၼ်ႇ ၸၢင်ႈလူႉတၢႆ တုမ်ႉတိူဝ်ႉတေႃႇ ဢၼ်ၼႆႉၵေႃႈ တုမ်ႉတိူဝ်ႉတေႃႇၼႆၶႃႈဢေႃႈ ပၢၵ်ႇၶဝ်ႈၼႆၶႃႈ တဝ်ႈမၢၵ်ႇၶဝ်ႈတဝ်ႈၼမ်ႉ ဢၼ်ဝႃႈ ၽုၵ်ႇသွမ်ႈဝႆႉၸိူဝ်းၼၼ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းပိုၼ်ႉတီႈဢၼ်ၶုတ်းႁႄႈႁႃယၢပ်ႇ သမ်ႉပဵၼ် ႁူဝ်ၼမ်ႉၵူၵ်းၼႆၶႃႈဢေႃႈ။ ၼမ်ႉၵူၵ်းၼၼ်ႉ မိူဝ်ႈဢွၼ်တၢင်းၼႆႉၵေႃႈ မီးလွင်ႈၶုတ်းၶမ်းလႄႈ တိုၼ်းဝူၺ်ႇႁၢင်ႈ ယွၼ်ႉသၢၼ်ၼူ ထၢတ်ႈဢႃႇသဵၼ်ႇၼိၵ်ႉၼႆၶႃႈဢေႃႈ ယူႇယဝ်ႉ ဝႃႈၼင်ႇၼႆၼႆၶႃႈ။ ပေႃးၶီႈထၢတ်ႈၶေႇမီႇၼႆၶႃႈ သမ်ႉတေၶဝ်ႈမႃးၸိုမ်းလေႃးထႅင်ႈၸိုင် ယိင်ႈၶႅၼ်းထႅမ်ႁႅင်းႁႂ်ႈ တိူဝ်းဝူၺ်ႇႁၢင်ႈမႃးထႅင်ႈၼၼ်ႉယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ သၢႆမႄႈၼမ်ႉၵူၵ်းၼၼ်ႉၼႆၶႃႈ လုၵ်ႉၼႂ်းၸႄႈတွၼ်ႈမိူင်းသၢတ်ႇ လႆလူင်းၵႂႃႇၼႂ်းၸႄႈဝဵင်းမႄႈဢၢႆးၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇမိူင်းထႆး သမ်ႉသိုပ်ႇလႆလူင်းၵႂႃႇတၢင်းၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးသေ ၶဝ်ႈၸူးၼမ်ႉမႄႈၶွင်ထႅင်ႈ ဝႃႈၼင်ႇၼႆၼႆၶႃႈ။ ၵွပ်ႈၼၼ်ၼႆၶႃႈဢေႃႈ ၸၢင်ႈတုမ်ႉတိူဝ်ႉတေႃႇပၢႆးယူႇလီလႄႈ ၽဝလွင်ႈယူႇသဝ်းၵူၼ်းသၢင်ႈ လွင်ႈယူႇသဝ်းၵိၼ်သၢင်ႈၼႆၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသဝ်းႁိမ်းၵိၼ်ၸမ်မႄႈၼမ်ႉၵူၵ်းၼႆၶႃႈ တင်းမိူင်းတႆးလႄႈတင်းမိူင်းထႆး သွင်ၾင်ႇမိူင်း ဢၼ်ႁူဝ်သႅၼ်ႁူဝ်လၢၼ်ႉမၼ်း ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ တီႈဢၼ်ၶုတ်းႁႄႈႁႃယၢပ်ႇလႄႈ တီႈၶုတ်းၶမ်း ၸိူဝ်းၼၼ်ႉၼႆၶႃႈ ယၢမ်းလဵဝ် တပ်ႉသိုၵ်းဝႃႉ UWSA ၶဝ် ၵုမ်းၵမ်ဝႆႉ။ ၵွပ်ႈၼၼ် ဝူၼ်ႉထိုင်ၽွၼ်းလီ တႃႇၵူၼ်းမိူင်းတင်းသွင်ၾင်ႇမိူင်းသေ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းတင်းသွင်ၾင်ႇမိူင်း သွင်ၾၢႆႇမိူင်းၼႆၶႃႈဢေႃႈ ႁူမ်ႈမိုဝ်းၵၼ် ၵူတ်ႇထတ်းသပ်းသေ ပေႃးယဝ်ႉ ႁႂ်ႈပိုၼ်ၽၢဝ်ႇပၼ် ႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးလႆႈႁူႉၸွမ်း ပွင်ႇပွင်ႇလႅင်းလႅင်းသေၵမ်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃး ဢၼ်ပဵၼ်ၽၢႆႇတၢင်းၼႂ်း သိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆးၶဝ် လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေ ဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ဢၼ်ၼႆႉ ပေႃးပဵၼ်ၽိုၼ်လိၵ်ႈ ၸွမ်းၼင်ႇဢၼ်လႄႈ လိူၼ်လႅင်းမိူင်းယႆ လႆႈတႅမ်ႈတၢင်ႇၼႄဝႆႉဝႃႈ ၵူၼ်းမိူင်းလႆႈဢဝ်ႁူမ်ႇလူမ်ႈ ၵႅတ်ႇၶႄပၼ် SSPP လႄႈ ပႂ်ႉယၢမ်းသူင်ႇၶၢဝ်ႇပၼ် ၸုမ်း SSPP သိုၵ်းဝၢၼ်ႈႁႆးၶဝ် ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸွမ်းၼင်ႇဢၼ်လႄႈ ပဵၼ်ၽိုၼ်လိၵ်ႈ လိူၼ်လႅင်းမိူင်းယႆ လႆႈတႅမ်ႈတၢင်ႇၼႄဝႆႉၶႃႈဢေႃႈဝႃႈ ၵူၼ်းမိူင်းပိုၼ်ႉတီႈ ဢိူင်ႇသႅင်ၵႅဝ်ႈလႄႈ ဝၢၼ်ႈသႅင်ၵႅဝ်ႈ ၸႄႈဝဵင်းသီႇပေႃႉ လႆႈဢဝ်ႁူမ်ႇလူမ်ႈ ပႂ်ႉယၢမ်း သူင်ႇၶၢဝ်ႇ သိုၵ်းၵူဝ်းၵၢင်ႉ MNDAA ပၼ်တီႈၸုမ်း SSPP သိုၵ်းဝၢၼ်ႈႁႆး ၶူဝ်းၶဵဝ် ၵူႈယၢမ်း ဝႃႈၼင်ႇၼႆၼႆၶႃႈ။ ၼင်ႇႁိုဝ်ၵူၼ်းသိုၵ်း SSPP ၶူဝ်းၶဵဝ်ၼႆႉၵေႃႈ ဢဝ်ဝၢၼ်ႈႁႆးၶဝ် ပေႃးတေမီးလွင်ႈလွတ်ႈၽေးၼၼ်ႉ SSPP သိုၵ်းဝၢၼ်ႈႁႆးၶူဝ်းၶဵဝ် ၸင်ႇလႆႈၸီႉသင်ႇလူင်း ၵူၼ်းဝၢၼ်ႈလႄႈတင်း ၵူၼ်းလူင်ဝၢၼ်ႈ မိူၼ်ၼင်ႇဝၢၼ်ႈ ဢၼ်ပဵၼ်ဝၢၼ်ႈၽႃႁေႃႇ ဝၢၼ်ႈၵုင်းၸူင် ဝၢၼ်ႈတိုဝ်ႉမွၼ်း ဝၢၼ်ႈလွႆငူးၼႆၶႃႈဢေႃႈ။ ယဝ်ႉၵေႃႈ တေပဵၼ်ထႅင်ႈဝၢၼ်ႈပၢင်သၢၼ်ႇၼႆၶႃႈ၊ ဝၢၼ်ႈလွႆတွင်း၊ ဝၢၼ်ႈၼမ်ႉလၢင်း၊ ယဝ်ႉၵေႃႈ ဝၢၼ်ႈၼွင်ၸွမ်၊ ဝၢၼ်ႈတေႃၼိဝ်ႉၼႆၶႃႈဢေႃႈ၊ ဝၢၼ်ႈလႅၼ်တီႈ၊ ဝၢၼ်ႈပႃႇၵၢင်း ၸိူဝ်းၼႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၼႂ်းဝၢၼ်ႈဢၼ်သပ်းလႅင်းၼႄၸိူဝ်းၼၼ်ႉၼႆၶႃႈဢေႃႈ လႆႈႁဵတ်းႁေႃႇၶဝ်ႈၸွၵ်းၽၵ်း တၵ်းၼမ်ႉတၢင်ႇသူင်ႇထိုင် တီႈ SSPP သိုၵ်းဝၢၼ်ႈႁႆးၶူဝ်းၶဵဝ် ၶဝ်ယူႇၼင်ႈၼွၼ်းပႂ်ႉၼၼ်ႉယူႇယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၽွင်းၶၢဝ်းယၢမ်းၼႆႉၶႃႈဢေႃႈ လႆႈႁိမ်ၾႃႉ ႁိမ်ၽူၼ်သေ ႁဵတ်းၵၢၼ်ယူႇၼႆႉ ၸုမ်းၶူဝ်းၶဵဝ် SSPP ၶဝ်ၵေႃႈ ၼႅတ်ႈပၼ်ၵၢၼ်ၵူၼ်းမိူင်းပိုၼ်ႉတီႈ ႁႂ်ႈဢဝ်ႁူမ်ႇလူမ်ႈလႄႈ ပႂ်ႉယၢမ်းသူင်ႇၶၢဝ်ႇၸိူဝ်းၼႆႉထႅင်ႈယူႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢိင်ၼိူဝ်ၾိင်ႈၾႃႉၽူၼ်လႄႈ မၢင်ဝၼ်းလႅင်းၾူင်းဢမ်ႇလီလႄႈ ၵူၼ်းမိူင်းၸိူဝ်းၺႃးပႂ်ႉယၢမ်းပႂ်ႉပၢတ်ႈ တႃႇတေသူင်ႇၶၢဝ်ႇပၼ်ၸုမ်းၶူဝ်းၶဵဝ်ဝၢၼ်ႈႁႆး SSPP ၼၼ်ႉ လႆႈၵႂႃႇႁႃတီႈ လႆႈလႅင်းၾူင်း ၸွမ်းၵွင်းၸဝ်ႈမိူင်းၼႆၶႃႈဢေႃႈ။ ယဝ်ႉၵေႃႈ ၸွမ်းလိၼ် ၸွမ်းလႅၼ်ထိူၼ်ႇ ၸွမ်းၵုင်းတီႈၼၼ်ႈ ၸွမ်းၵုင်းတီႈဢၼ်တေႃႇတႄႉလႆႈလႅင်းၾူင်းဢိတ်းဢွတ်းၸိူဝ်းၼၼ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၼ်းမိူင်းၼႆၶႃႈဢေႃႈ တီႈဢၼ်ၼၼ်ႉၵေႃႈ ပဵၼ်ၵူၼ်းမိူင်းပိုၼ်ႉတီႈၼႆၶႃႈဢေႃႈ ၵေႃႈၶၢင်းထူၼ်ႈၽီမၼ်းယဝ်ႉဝႃႈ ဝႃႈၼင်ႇၼႆၶႃႈ။ ပၢႆသိူဝ်ႈလိူဝ် လူဝ်ႇႁဵတ်းၵၢၼ်ၵိၼ် ၸွမ်းၸုမ်းၶူဝ်းၶဵဝ် သိုၵ်းဝၢၼ်ႈႁႆးၵေႃႈ တဵၵ်းၶၢၼ်းၸႂ်ႉထႅင်ႈၽၢႆႇၼိုင်ႈသေ ၵူၼ်းမိူင်းပေႃးတၢၼ်ႇတၢင်းတဝ်ႈၼွၵ်ႈ တဝ်ႈတမ်ႇၼၼ်ႉယဝ်ႉၼႆၶႃႈဢေႃႈ။ ၸုမ်းသိုၵ်းၶူဝ်းၶဵဝ်ဝၢၼ်ႈႁႆးၶဝ် ၶိုင်ပၼ်ယၢမ်းလဵဝ်ၼႆႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ လၢႆးသိုၵ်းဝၢၼ်ႈႁႆးႁဵတ်းၼႆႉတႄႉၼႆၶႃႈ ပေႃးၸမ်သိုၵ်းမၢၼ်ႈသမ်ႉ ႁႂ်ႈဢဝ်ၶၢဝ်ႇသိုၵ်းမၢၼ်ႈသူင်ႇပၼ်ၶဝ်ၼႆႁေ ပေႃးဝႃႈ ပေႃးၽႂ်ဢမ်ႇႁဵတ်းၸွမ်းၼင်ႇၶေႃႈပူင်ၸုမ်း SSPP ၶဝ်သမ်ႉၼႆၶႃႈ ဢဝ်ၺႃးတၢမ်ႇငိုၼ်း ၼပ်ႉႁူဝ်သိပ်း ႁူဝ်သၢဝ်းသႅၼ်လၢႆလၢႆၼႆၶႃႈဢေႃႈ။ ဝႃႈတီႈတႄႉမၼ်းၼႆၶႃႈ SSPP သိုၵ်းဝၢၼ်ႈႁႆးလႄႈတင်း သိုၵ်းမၢၼ်ႈၼႆႉၼႆၶႃႈ ပေႃးၵိၼ်ၶဝ်ႈၵိၼ်လဝ်ႈ ၵိၼ်ၼိူဝ်ႉႁူမ်ႈၵၼ်ယူႇတႃႇသေႇ ပဵၼ်သင်ၶဝ်သမ်ႉၸီႉသင်ႇၵူၼ်းမိူင်း ႁႂ်ႈဢဝ်ၶၢဝ်ႇသိုၵ်းမၢၼ်ႈၸိူဝ်းၼႆႉ သူင်ႇၶၢဝ်ႇသိုပ်ႇပၼ်ၶဝ်ထႅင်ႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ပေႃးၸမ်သိုၵ်းၵူဝ်းၵၢင်ႉ MNDAA ၸုမ်းဝၢၼ်ႈႁႆးၶဝ် ၸုမ်းဝၢၼ်ႈႁႆးၶူဝ်းၶဵဝ် ႁႂ်ႈဢဝ်ၶၢဝ်ႇသိုၵ်းၶႄႇၼႆၶႃႈ ၵူဝ်းၵၢင်ႉသူင်ႇပၼ်ၶဝ်ထႅင်ႈသေဢမ်ႇၵႃး ႁႂ်ႈပႂ်ႉယၢမ်းပၼ်ထႅင်ႈၼႆယဝ်ႉ။ ၵူၼ်းမိူင်းဢိူင်ႇသႅင်ၵႅဝ်ႈတႄႉ မိူဝ်ႈဢွၼ်တၢင်းတႄႉ ပဵၼ်ၸႂ်ယူႇၽၢႆႇၶဵဝ် သိုၵ်းဝၢၼ်ႈႁႆး SSPP ယူႇ။ ၵူၺ်းၵႃႈ ယၢမ်းလဵဝ်တႄႉၼႆၶႃႈဢေႃႈ ယိၼ်းၵႂၢမ်းၶဝ်လၢႆႈပိၼ်ႇယဝ်ႉၼႄၼႆၶႃႈ။ မႄႈႁၢင်ႉၼၢင်းမၢႆႈ ၸိူဝ်းၶၢၼ်ၸႂ်မၢင်ၵေႃႉ ၵေႃႈပွင်ႇဝႃႈ တေၵႂႃႇၶၢႆသိၼ်ႈတူင်ႇၶဝ်သေ တေသိုဝ်ႉၶဝ်ႈၼႆၶႃႈဢေႃႈ သိုဝ်ႉလဝ်ႈလဵင်ႉၸုမ်း SSPP သိုၵ်းဝၢၼ်ႈႁႆးၶဝ်ဢိူဝ်ႈ ၼႆယူႇ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းၼင်ႇဢၼ်လႆႈပဵၼ် ၽၢႆႇတၢင်းၽိုၼ်လိၵ်ႈလိူၼ်လႅင်းမိူင်းယႆ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ လူၼႂ်းၶၢဝ်းၶိဝ်းၼႆႉ ဢၼ်ပဵၼ်လွင်ႈၸုၵ်းယုင်ႈပၢင်တိုၵ်း ၼႂ်းၵႄႈၵၢင်သိုၵ်းၸုမ်းလႂ်သေဢမ်ႇဝႃႈ ၸွမ်းပိုၼ်ႉတီႈဢၼ်ပီႈၼွင်ႉၶဝ်ယူႇသဝ်းၸိူဝ်းၼၼ်ႉၶႃႈလူး ငဝ်းလၢႆးမၼ်းမိူၼ်ႁိုဝ်ၽွင်ႈၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈဢေႃႈ။ သင်ဝႃႈပီႈၼွင်ႉၶဝ် မီးၶၢဝ်ႇၼႂ်းပိုၼ်ႉတီႈၸိူင်ႉႁိုဝ် ၶႂ်ႈၶဝ်ႈမႃးဢွၵ်ႇၶၢဝ်ႇပၼ်ၼႆၵေႃႈ ပီႈၼွင်ႉၶဝ်တႅမ်ႈမွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇၼႆႉလႆႈယူႇၶႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆသေ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယၢမ်းထိုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။